မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၽဝၸၢတ်ႈပၢၼ် ၼွင်ႉဢွၼ်ႇၵေႃႉၼိုင်ႈၶႃႈ။ မႄႈလူႉသဵင်ႈသၢႆၸႂ် ပေႃႈတူၵ်းၶွၵ်ႈ လႆႈၸႂ်ႉၽဝၸၢတ်ႈပၢၼ် ယူႇႁင်းၵူၺ်းၵေႃႉလဵဝ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢွၼ်ႇယိင်းၸိုဝ်ႈႁွင်ႉဝႃႈ ၼွင်ႉၶရိတ်ႉ ဢႃႇယုလႆႈ 14 ပီၶႃႈ ယူႇဝႆႉတီႈ ဢိူင်ႇသပႅင်း ၸႄႈဝဵင်းၼွင်ႁၢၼ် ၸႄႈတွၼ်ႈဢူႇတွၼ်းထႃးၼီးၶႃႈ။ ဝၢႆးလင်သေ ၶူးသွၼ်လႆႈၵႂႃႇဢႅဝ်ႇယဵမ်ႈၸႂ်တီႈႁိူၼ်း ၼွင်ႉဢွၼ်ႇယိင်းၵေႃႉၼႆႉၶႃႈ ၵေႃႈထိုင်တီႈပေႃးတူၵ်းဢူၵ်းတူၵ်းၸႂ်လႄႈ လီဢဵတ်းလူၼွင်ႉဢွၼ်ႇၵေႃႉၼႆႉတႄႉတႄႉဝႃႈဝႃႈၼႆၶႃႈ။ ဢေႃႈ မိူဝ်ႈလႆႈႁပ်ႉႁူႉဝႃႈ ၼွင်ႉဢွၼ်ႇၼႆႉလႆႈယူႇႁိူၼ်းၵေႃႉလဵဝ်ၵူၺ်းၶႃႈ ၵွပ်ႈပိူဝ်ႈဝႃႈၵေႃႉပဵၼ်မႄႈလူႉသဵင်ႈသၢႆၸႂ်ၵႂႃႇႁေၼေႃႈ ၵမ်းၼၼ်ႉၵေႃႈယူႇၸွမ်းမႄႈထဝ်ႈ မႄႈထဝ်ႈၼႆႉၵေႃႈသမ်ႉလူႉသဵင်ႈသၢႆၸႂ်ၵႂႃႇထႅင်ႈၼႆၶႃႈ။ မႄႈၶဝ်ၼႆႉသဵင်ႈၵႂႃႇလႆႈ 2 ပီပၢႆ မႄႈထဝ်ႈသမ်ႉသဵင်ႈၵႂႃႇလႆႈပီပၢႆၼႆၶႃႈ။ ဢေႃႈ သိုပ်ႇၼၼ်ႉမႃး မၼ်းၼၢင်းၼႆႉၵေႃႈလႆႈယူႇႁင်းၵူၺ်းၵေႃႉလဵဝ်ၶႃႈ။ ၵေႃႉပဵၼ်ပေႃႈၶဝ်သမ်ႉၼႆႉ ၺႃးတူတ်ႈတၢမ်ႇတူၵ်းၶွၵ်ႈဝႆႉၸိူင်ႉၼႆၶႃႈ။ ဢေႃႈ ပေႃႈၶဝ်ၼႆႉတႄႉၵေႃႈတူၵ်းၶွၵ်ႈဝႆႉတီႈၸႄႈတွၼ်ႈသုရၢတ်ႉထႃးၼီး ဝႃႈၸိူင်ႉၼႆၶႃႈ။ ႁိူၼ်းဢၼ်ၼွင်ႉဢွၼ်ႇၵေႃႉၼႆႉယူႇတႄႉၵေႃႈပဵၼ်ႁိူၼ်းမႄႈထဝ်ႈ ၵူၺ်းၵႃႈဝႃႈ မႄႈထဝ်ႈၼႆႉၵေႃႈသမ်ႉဢဝ်ၵႂႃႇပွင်ႇဝႆႉၸိူင်ႉၼႆ ဢမ်ႇႁူႉဝႃႈပိူၼ်ႈတေမႃးယိုတ်းဢဝ်ၶိုၼ်းမိူဝ်ႈလႂ် ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၼႆႉၵေႃႈ ၼွင်ႉဢွၼ်ႇၼႆႉ ၶၢဝ်းယၢမ်းတၼ်းၶႃႈၼေႃႈ ၵေႃႈၵႂႃႇႁဵတ်းၵၢၼ် ႁပ်ႉၵၢၼ်ဢွၼ်ႇ ႁဵတ်းၼႆၵေႃႈ လႆႈယူႇ 1 ဝၼ်းလႂ် 30 ထိုင် 50 ဝၢတ်ႇ ၸိူင်ႉၼႆၶႃႈဢေႃႈ။ ဝၢႆးလင်သေပဵၼ်ၶၢဝ်ႇပဵၼ်ငၢဝ်းၵႂႃႇယဝ်ႉၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် ၼႂ်းဢိူင်ႇၼႂ်းဝၢၼ်ႈ ၼႂ်းပိုၼ်ႉတီႈၼႆႉၵေႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇတီႈႁိူၼ်းလင်ၼၼ်ႉ ၵႂႃႇယဵမ်ႈသူၸႂ်ၼွင်ႉဢွၼ်ႇႁေၵေႃႈ ယိုၼ်ႈမႅင်ႇလွင်ႈတၢင်းၸွႆႈထႅမ် ႁဵတ်းၸိူင်ႉၼႆၶႃႈ။ ႁိူၼ်းလင်ၼၼ်ႉတႄႉၵေႃႈ ပဵၼ်ႁိူၼ်းပုၼ်ၸၼ်ႉလဵဝ် လင်ၶႃးမၼ်းၵေႃႈပဵၼ်မုင်းလဵၵ်းၼၼ်ႉၼႃႇၼေႃႈ သမ်ႉပေႃးၶႂ်ႈႁူၵ်ႈၶႂ်ႈႁၢင်လူင်ဝႆႉ မၼ်းၶႂ်ႈၵဝ်ႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၼွင်ႉဢွၼ်ႇၵေႃႉၼႆႉၵေႃႈ ယူႇႁိူၼ်းၵေႃႉလဵဝ်ၵူၺ်းၼေႃႈ သမ်ႉပဵၼ်လုၵ်ႈယိင်း ႁဵတ်းၸိူင်ႉၼႆၶႃႈ။ မၢင်ပွၵ်ႈမၢင်လႂ်ၵေႃႈ မီးပႃႈပီႈၼၢင်းႁေ ဝႄႉမႃးႁႃၸိူင်ႉၼႆ ၵူၺ်းၵႃႈ ႁိုင်ႁိုင်ၼၢၼ်းၼၢၼ်း မႃးႁေ ၼိုင်ႈပွၵ်ႈ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ မီးမႄႈထဝ်ႈႁိမ်းႁိူၼ်းထႅင်ႈၵေႃႉၼိုင်ႈၵေႃႈ ဢၼ်ၶတ်းၸႂ်မိူၼ်ၼင်ႇဝႃႈ တေႃႇၾႆးပၼ်ၼွင်ႉဢွၼ်ႇ ႁႂ်ႈလႆႈၸႂ်ႉၾႆးၾႃႉ ႁဵတ်းၼႆၶႃႈ။ ၵဵဝ်ႇၵပ်းဝႆႉလွင်ႈၼႆႉၶႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈထႅမ်ငိုၼ်းတွင်း ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း တွၼ်ႈတႃႇၼွင်ႉဢွၼ်ႇ ပတွၼ်ႈတွၼ်ႈၼိုင်ႈ ပေႃးယဝ်ႉၵေႃႈ တေသူင်ႇပၼ်ၵႃႈၼွင်ႉဢွၼ်ႇလႆႈႁဵၼ်းၼၼ်ႉၼႃႇၼေႃႈ တေႃႇပေႃးထိုင်ၸၼ်ႉၸွမ် ဢမ်ႇၼၼ်ၵေႃႈ တေႃႇၼွင်ႉပေႃးႁဵၼ်းထိုင်တီႈလႂ်ၵေႃႈ ဢဝ်ၼွင်ႉဝႃႈ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ ႁူမ်ႈၵၼ်သေၵေႃႈ သူင်ႇငိုၼ်းၼႆႉၸွႆႈပၼ်ၼွင်ႉဢွၼ်ႇပႃး ႁဵတ်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လႆႈႁပ်ႉႁူႉလွင်ႈတၢင်းပိူင်ပဵၼ်ၼႆႉယဝ်ႉၵေႃႈ ပဵၼ်လွင်ႈတီႈဢၼ်ၶေႃးၶူမ်လႄႈ လီၸႂ်လဵၵ်ႉတႄႉတႄႉဝႃႈဝႃႈ ႁဵတ်းၼႆၼႃႇၼေႃႈ။ ၼွင်ႉဢွၼ်ႇၼႆႉသမ်ႉပဵၼ်ၽူႈယိင်းႁေ ႁမ်ႉယူႇႁင်းၵူၺ်းၵေႃႉလဵဝ်ၼႆၶႃႈ။ ၶူးသွၼ်ၶဝ်လၢတ်ႈဝႃႈ ၼွင်ႉဢွၼ်ႇၼႆႉပဵၼ်ၵူၼ်းတီႈၵတ်ႉလိၵ်ႈၼႃႇၼၼ်ႉၼႃႇၼေႃႈ ႁဵၼ်းလိၵ်ႈၵေႃႈ ၶႅၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ။ ဢၼ်ၽူႈယႂ်ႇၶဝ်ၸွႆႈငိုၼ်းပၼ်ၵူႈလိူၼ်လိူၼ်ၼၼ်ႉတႄႉၵေႃႈ တေတူၵ်းယူႇ 3000 ဝၢတ်ႇ ၸိူင်ႉၼႆၼႃႇ။ ၶဝ်ၵေႃႈတေၸွႆႈၵႂႃႇ တေႃႇမၼ်းပေႃးႁဵၼ်းယဝ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉလႄႈ တွၼ်ႈတႃႇႁိူၼ်းၼႆႉၶႃႈ မႄႈထဝ်ႈၵေႃႈ ဢဝ်ၵႂႃႇပွင်ႇဝႆႉတီႈ ထၵသ တေမႅၼ်ႈငိုၼ်းယူႇ 100,000 ထိုင် 200,000 ၸိူင်ႉၼႆ။ ဢၼ်ၵႂႃႇပွင်ႇဝႆႉၵေႃႈ မိူဝ်ႈ 10 ပီတီႈပူၼ်ႉမႃးၼၼ်ႉယဝ်ႉၼႆ။ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေၵပ်းသိုပ်ႇတင်း ထၵသ သေ ပိူဝ်ႈတႃႇတေႁႃလၢႆးတၢင်း ၵႄႈလိတ်ႈပၼ်ၼွင်ႉဢွၼ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်ၶူင်းၵၢၼ်တီႈတၢင်းႁူင်းႁဵၼ်းၶႃႈၼေႃႈ ပေႃးဝႃႈ 1 ပီလႂ်ၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈတေလူင်းၵႂႃႇသူႇၸႂ်ႁိူၼ်းလုၵ်ႈဢွၼ်ႇႁဵၼ်းၼၼ်ႉၼႃႇၼႃႇ။ ၽိူဝ်ႇဝႃႈပိူၼ်ႈၵႂႃႇႁၼ်ဝႃႈ ၼွင်ႉဢွၼ်ႇၼႆႉ လႆႈယူႇႁင်းၵူၺ်းၵေႃႉလဵဝ်ၼႆႁေၵေႃႈ ပိူၼ်ႈၵေႃႈဢဵတ်းလူၼႃႇၼႆသေ သိုပ်ႇပိုၼ်ၽႄႈလႄႈ ထိုင်တီႈပဵၼ်ၶၢဝ်ႇလူင်မႃး ႁဵတ်းၼႆၶႃႈဢေႃႈၼႃႇ။ မိူဝ်ႈလဵဝ်တႄႉၵေႃႈ ပဵၼ်ၶၢဝ်ႇပဵၼ်ငၢဝ်းၸိူင်ႉၼႆယဝ်ႉၼႆ ၽူႈမီးပုၼ်ႈၽွၼ်းၶဝ် ၽူႈယႂ်ႇၵူၼ်းလူင်ၶဝ်ၸိူဝ်းၼႆႉ ပိူၼ်ႈၵေႃႈလူင်းပိုၼ်ႉတီႈၸွႆႈထႅမ်ယဝ်ႉ။ လိူဝ်သေၼၼ်ႉၵေႃႈ ၽူႈမီးၼမ်ႉၸႂ်လၢႆတီႈလၢႆတၢင်းၶႃႈၼေႃႈ တီႈလႆႈႁပ်ႉႁူႉၶၢဝ်ႇဝႃႈႁင်းဝႃႈၼႆၵေႃႈ ၶဝ်ၼႆႉၵေႃႈၸွႆႈထႅမ်မႃးလႄႈ ၸိူဝ်းၼႆႉၵေႃႈမီးတင်းၼမ်ၼႆၶႃႈ။ ဢၼ်ၼႆႉႁဝ်းၶႃႈၵေႃႈတေႁၼ်လႆႈဝႃႈ ဢဵၼ်ႁႅင်းသိုဝ်ႇ ဢဵၼ်ႁႅင်းၶၢဝ်ႇ ဢၼ်ဝႃႈၼႆႉၶႃႈၼေႃႈ မၼ်းၵေႃႈ မၢင်ပွၵ်ႈမၢင်လႂ် မၼ်းၵေႃႈၸွႆႈထႅမ်လႆႈ ၽဝၸၢတ်ႈပၢၼ်ၵူၼ်း ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ မၼ်းယူႇတီႈဝႃႈ ႁဝ်းၶႃႈတေၸႂ်ႉသိုဝ်ႇၼႆႉၵႂႃႇ ၼႂ်းတၢင်းတီႈလႂ် ႁဵတ်းၼႆဢေႃႈ။ ၵမ်းၼႆႉ ၼွင်ႉဢွၼ်ႇၶႃႈၼႃႇ ၶဝ်ၼႆႉၵေႃႈလၢတ်ႈဝႃႈ မိူဝ်ႈၵူႈပွၵ်ႈၼႆႉၶႃႈ ၵေႃႈယူႇၸွမ်းပေႃႈၸွမ်းမႄႈ တီႈၵူၼ်းသမုၺ်ၸိူင်ႉၼႆ။ ၼွင်ႉဢွၼ်ႇၼႆႉ ထုၵ်ႇၺႃးၵေႃႉပဵၼ်ပေႃႈၼႆႉ ႁဵတ်းႁၢႆႉၼႃႇ၊ မႄႈၵေႃႈထုၵ်ႇၺႃးၵေႃႉပဵၼ်ပေႃႈၶဝ်ၼႆႉ ႁဵတ်းႁၢႆႉမိူၼ်ၵၼ် ၵွပ်ႈပိူဝ်ႈဝႃႈ ပေႃႈၶဝ်ၼၼ်ႉသမ်ႉလဵၼ်ႈယႃႈ ႁဵတ်းၼႆဢေႃႈ။ သိုပ်ႇၼၼ်ႉၼႆ မႄႈၼႆႉၵေႃႈလႆႈဢွၼ်ၼွင်ႉဢွၼ်ႇၼႆႉ မႃးယူႇတီႈ တီႈႁိူၼ်းလင်ၼႆႉ တီႈဢၼ်ယူႇယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ တေႃႇပေႃးထိုင်မႄႈၼႆႉၵေႃႈ သဵင်ႈသၢႆၸႂ်ၵႂႃႇပႅတ်ႈမၼ်းၼၢင်းၶႃႈ။ ၵမ်းၼၼ်ႉ မၼ်းၼၢင်းၵေႃႈ သိုပ်ႇယူႇၸွမ်းမႄႈထဝ်ႈၶႃႈၼေႃႈ။ မႄႈထဝ်ႈၼႆႉၵေႃႈ လဵင်ႉမၼ်းၼၢင်းယူႇၸွမ်းၵၼ်တင်းမႄႈထဝ်ႈၼႆ ဢမ်ႇႁိုင်သင် မႄႈထဝ်ႈၵေႃႈ သမ်ႉသဵင်ႈၵႂႃႇထႅင်ႈ ႁဵတ်းၼႆလႄႈ မၼ်းၼၢင်းၼႆႉတႄႉၵေႃႈ တေလႆႈဝႃႈ တိူဝ်ႉၶိူၵ်ႈပၢႆးၸႂ် တုမ်ႉယွၼ်ႈမႃး ဢူဝ်းႁူဝ်ၸႂ်တႄႉတႄႉၼၼ်ႉၼႃႇၼေႃႈ။ သမ်ႉပေႃးဢမ်ႇႁူႉတေလႆႈႁဵတ်းၸိူင်ႉႁိုဝ် ႁဵတ်းၸိူင်ႉၼႆၼေႃႈ။ သမ်ႉပေႃးမိုင်လူင်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ယဝ်ႉလႄႈ မၼ်းၼၢင်းၵေႃႈ သမ်ႉၵူဝ်ၼႆၼေႃႈ။ ပေႃႈၶဝ်ၼႆႉၵေႃႈ သမ်ႉၵႆႉႁဵတ်းႁၢႆႉ မိူဝ်ႈၽွင်းၼၼ်ႉၼႆ ႁႅဝ်ၵေႃႈ ဢၼ်တွင်းၵိုမ်းဝႆႉယူႇဝႆႉတီႈၼႂ်းၸႂ်မၼ်းၼၢင်း ႁဵတ်းၼႆၶႃႈ။ မိူဝ်ႈမၼ်းၼၢင်းပဵၼ်လုၵ်ႈဢွၼ်ႇၼၼ်ႉၼႆ မၼ်းၼၢင်းၼႆႉၵေႃႈ မီးလွင်ႈၼွၼ်းၾၼ်ဝႃႈ ၶႂ်ႈမီးၼႃႈၵၢၼ်တၢင်းငၢၼ်း ၽုၺ်ႇသႅင် ပိုတ်ႇလၢၼ်ႉၶၢႆမွၵ်ႇ ၸိူင်ႉၼႆဢေႃႈ။ ႁႅဝ်ၵေႃႈ လဵင်ႉၼႃႈႁေႃတေႃႇႁိူၼ်း ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် မႄႈၵေႃႈဢမ်ႇမီးယဝ်ႉ မၼ်းၼၢင်းလႆႈယူႇၵေႃႉလဵဝ်ၼႆလႄႈ မၼ်းၼၢင်းၸႂ်လဵၵ်ႉၶေႃးၶူမ်ၼႃႇၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈ ၽဝၸၢတ်ႈပၢၼ်ၶႃႈၼေႃႈ။ ၵူၼ်းၼႆႉၵေႃႈ ၸၢင်ႈဝႃႈတႄႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ႁိူၼ်းလူင် ႁိူၼ်းၵေႃႈ တေလႆႈဝႃႈယႂ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈၼႆႉ မီးမၼ်းၼၢင်းယူႇႁင်းၵေႃႉလဵဝ်ၵူၺ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ပႆႇမီးဝူတ်ႈသင် ဝူတ်ႈၵၢမ်ႇဢၼ်ဝႃႈၼႆႉ လီၵူဝ်တႄႉၼေႃႈ ဝႃႈၵွပ်ႈၼၼ်လႄႈ ၽႂ်လႂ်တီႈမီးၶၢဝ်းယၢမ်းႁႃႉ မီးတိုဝ်ႉတၢင်းႁႃႉၼႆၵေႃႈ ႁဵတ်းသၢင်ႈတၢင်းလီဝႆႉၼမ်ၼမ်။ ပေႃးဝႃႈႁၼ်တူဝ်သတ်းဢွၼ်ႇသတ်းဢိတ်းဝႃႈသင်ဝႃႈၸိူင်ႉၼႆၵေႃႈ ၶတ်းၸႂ်ယႃႇပေဢဝ်ၶဝ်ႈၽၢတ်ႇၵၼ် ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ယုမ်ႇယမ်လႄႈ ပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈၼႃႇ။ ၶႃႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈ ဢလူဝ်ႇ ၶၼ်ၶမ်းၵိုင်ႉၵၢင်ႉၶိုၼ်ႈၶႃႈ။ ဝႆႉႁႂ်ႈပဵၼ်ပၢင်တိုၵ်းတၢင်းပွတ်းဝၼ်းဢွၵ်ႇယဝ်ႉၶႃႈဢေႃႈ။ ပေႃးဝႃႈပဵၼ်ၶမ်းတႅင်ႈၶႃႈၼႃႇ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေလႆႈယူႇ 52,450 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 52,550။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈသမ်ႉ ႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 51,407 ႁဵတ်းၼႆၶႃႈဢေႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 1 ဝၢတ်ႇၼႆႉ တေလႆႈပၼ်ယူႇ 53,350 ႁဵတ်းၸိူင်ႉၼႆၶႃႈ။ ၶႃႈ ၼႆႉၵေႃႈပဵၼ်ၶၼ်ၶမ်းတွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ ၶႂ်ႈမီးၶၢဝ်ႇငၢဝ်းဢပ်ႉတဵတ်ႉပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ မိူဝ်ႈလဵဝ်ၶႃႈ တီႈမိူင်းဢမေႇရိၵႃႇၼႆႉ ဢမ်ႇၸႂ်ႈၶႃႈ ပိူၼ်ႈၵေႃႈဢုပ်ႇဢူဝ်းၵၼ်ႁေ မီးၽႅၼ်ၵၢၼ်တီႈတေႁႄႉႁၢမ်ႈထႅင်ႈ ၵူၼ်းမိူင်း 36 မိူင်း ၶဝ်ႈမိူင်းၶဝ်ၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ လႆႈငိၼ်းဝႃႈပႃး ၶႅမ်ႇပူဝ်းတီးယႃးၶႃႈၼႃႇ ယဝ်ႉၵေႃႈ ၽူးတၢၼ်း ဢၼ်ဝႃႈၼၼ်ႉၵေႃႈပႃးၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၶဝ်ဢမ်ႇပႆႇပိုၼ်ၽၢဝ်ႇပဵၼ်တၢင်းၵၢၼ် ယဝ်ႉၵေႃႈ တေပဵၼ်ၸႂ်ႉတိုဝ်းၵႂႃႇတႄႉယူႇႁႃႉၼႆၼၼ်ႉၵေႃႈ လူဝ်ႇလႆႈပႂ်ႉတူၺ်း ၶေႃႈပိုၼ်ၽၢဝ်ႇပဵၼ်တၢင်းၵၢၼ်ထႅင်ႈၵမ်းၼိုင်ႈ။ မိူဝ်ႈလဵဝ်တႄႉၵေႃႈ ၵူၺ်းမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽႅၼ်တီႈတေႁႄႉႁၢမ်ႈထႅင်ႈ 36 မိူင်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ ပဵၼ်ၽူႈၵမ်ႇလီ မီးၸၢတ်ႈပၢၼ်တီႈလီၵၼ်ၵူႈၵေႃႉၶႃႈၼႃႇ။ မႂ်ႇသုင်ၶႃႈ။